မႂ်ႇသုင်ၶႃႈ ယိၼ်းလီႁပ်ႉတွၼ်ႈ ၽူႈထွမ်ႇငိၼ်းၶဝ် တင်းမူတ်းတင်းသဵင်ႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉ ၶႃႈၵေႃႈတေမီးႁူဝ်ၶေႃႈၶၢဝ်ႇ ၸုမ်းသိုၵ်းလွႆ TNLA ၺႃးယိုဝ်းတၢႆၼိုင်ႈၵေႃႉ မၢတ်ႇၸဵပ်းၼိုင်ႈၵေႃႉၼႆၶႃႈယဝ်ႉ။ ဢေႃႈၶႃႈ ပူၼ်ႉမႃးမိူဝ်ႈဝၼ်းထီႉ 11 7 လိူၼ် 2023 ၼၼ်ႉ ၸုမ်းသိုၵ်းလွႆ TNLA ဢၼ်မႃးၵဵပ်းၶွၼ်ႇတီႈဝၢၼ်ႈၼမ်ႉတဝ်း ဢၼ်မီးၼႂ်းၵႄႈပႃႇႁႃႈလၵ်း မူႇၸေႊ လႄႈ ပၢင်သၢႆး ၵိဝ်ႇၶူၵ်ႉ ၸႄႈတွၼ်ႈမူႇၸေႊ မိူင်းတႆးပွတ်းႁွင်ႇၼၼ်ႉ ၺႃးပိူၼ်ႈဝႆႉယိုဝ်းသႂ်ႇလႄႈ လူႉတၢႆၼိုင်ႈၵေႃႉ မၢတ်ႇၸဵပ်းၼိုင်ႈၵေႃႉ ဝႃႈၼႆၶႃႈယဝ်ႉ။ ၵူၼ်းမိူင်းမူႇၸေႊ လၢတ်ႈၵႂႃႇတီႈၽူႈသိုဝ်ႇၶၢဝ်ႇဝႃႈ ၸႂ်ႈၶႃႈဢေႃႈ သိုၵ်းလွႆ TNLA ၺႃးယိုဝ်းတီႈႁိမ်းဝၢၼ်ႈၼမ်ႉတဝ်း မိူဝ်ႈဝႃးယၢမ်းၼႂ် မွၵ်ႈ 10 မူင်းဢေႃႈ။ ၸုမ်းၶဝ်ၼႆႉ ၵႆႉယူႇၼိူဝ်တၢင်းၵႃးသေ ၵဵပ်းၶွၼ်ႇၵူႈဝၼ်း။ ၶႃႈထၢင်ႇတႄႉ မိူဝ်ႈၶဝ်တိုၵ်ႉၸႂ်ႉ ပိုၼ်းၵိုတ်းၵႃးႁေ ၵဵပ်းၶွၼ်ႇယူႇၼၼ်ႉ သမ်ႉပဵၼ်ၽၢႆႇတပ်ႉသိုၵ်းမၢၼ်ႈၶဝ် ၶိုၼ်ႈမႃးလႄႈ ထၢင်ႇတေၺႃးယိုဝ်းတီႈၼၼ်ႈဢေႃႈ ဝႃႈၼႆၶႃႈ။ ၵူၼ်းဝၢၼ်ႈၼမ်ႉတဝ်းၵေႃႉၼိုင်ႈ ၵေႃႈလၢတ်ႈဝႃႈ ၶဝ်မႃးၵဵပ်းၶွၼ်ႇတီႈႁိမ်းၼႆႉ ၶႂ်ႈမီးမွၵ်ႈလိူၼ်ပၢႆယဝ်ႉ ဝႃႈၼႆၶႃႈ။ ႁိမ်းႁွမ်းၼႆႉ တပ်ႉသိုၵ်းၶၢင်ၵေႃႈ ၵႆႉၵႂႃႇၵႂႃႇမႃးမႃးလႄႈ ႁဝ်းၶႃႈၵူဝ်မႃးပဵၼ်ပၢင်တိုၵ်း ႁိမ်းဝၢၼ်ႈႁဝ်းဢေႃႈ။ ဢၼ်သိုၵ်းလွႆၺႃးယိုဝ်းပွၵ်ႈၼႆႉ ပဵၼ်ၸုမ်းလႂ်ယိုဝ်းတႄႉ ဢမ်ႇႁူႉၶႃႈ။ ၵူၼ်းဢၼ်ႁၼ် မႅၼ်ႈတႄႉဝႃႈ ယူႇၼိူဝ်ၵႃး တၢင်ႇမၢၵ်ႇႁိၼ်သေယိုဝ်း ဝႃႈၼႆၶႃႈယဝ်ႉ။ ပဵၼ်ၸုမ်းလႂ်တႄႉ ဢမ်ႇႁူႉၶႃႈ။ ၽၢႆႇတပ်ႉသိုၵ်းလွႆၶဝ်တႄႉ ဢဝ်လူတ်ႉၶိူင်ႈမႃးတေႃႉ တၢင်ႇဢဝ်ၵူၼ်းတၢႆလႄႈ ၵူၼ်းမၢတ်ႇၸဵပ်းၵႂႃႇ ဝႃႈၼႆၶႃႈယဝ်ႉ။ ၼႂ်းၶၢဝ်ႇ DVB ၵေႃႈတႅမ်ႈမွၵ်ႇဝႃႈ ၽၢႆႇတပ်ႉသိုၵ်းမၢၼ်ႈ ၶီႇမႃးၼိူဝ်ၵႃး တၢင်ႇသၢႆးသေ ယိုဝ်းသႂ်ႇသိုၵ်းလွႆ ဢၼ်ၵဵပ်းၶွၼ်ႇယူႇႁိမ်းတၢင်းၶဝ်ႈဝၢၼ်ႈၼမ်ႉတဝ်း။ သိုၵ်းလွႆလူႉတၢႆ ထၢင်ႇတီႈသွင်ၵေႃႉ ၵူၼ်းၶဝ်တၢႆယူႇၼိူဝ်ၵၢင်တၢင်းၵေႃႈ ဢမ်ႇမီးၽႂ်မႃးၵဵပ်းၵမ်းလဵဝ် ဝႃႈၼႆၶႃႈ။ ယူႇၵမ်းၼိုင်ႈ ၸင်ႇဢဝ်လူတ်ႉၶိူင်ႈမႃးတေႃႉၵႂႃႇ ဝႃႈၼႆၶႃႈယဝ်ႉ။ ဝၼ်းထီႉ 11 ၼႂ်းဝၼ်းလဵဝ်ၵၼ်ၼႆႉၵူၺ်းၼင်ႇၵဝ်ႇ တပ်ႉသိုၵ်းလွႆ TNLA လႄႈတင်းတပ်ႉသိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ်တီႈႁိမ်းဝၢၼ်ႈၼမ်ႉတူၺ် မိူင်းငေႃႉ ၸႄႈတွၼ်ႈၵျွၵ်ႉမႄး ပၢင်တိုၵ်းႁိုင်ထိုင် 3 ၸူဝ်ႈမူင်း လွင်ႈလူႉတၢႆမၢတ်ႇၸဵပ်းမီးၸိူင်ႉႁိုဝ်ၼႆၼၼ်ႉတႄႉ ဢမ်ႇလႆႈႁူႉၸွမ်း ဝႃႈၼႆၶႃႈယဝ်ႉ။ ဢေႃႈၶႃႈ ယိၼ်းၸူမ်းၽူႈထွမ်ႇသဵင်ၶဝ်တင်းမူတ်းတင်းသဵင်ႈၼႆၶႃႈၼေႃႈ။ မႂ်ႇသုင်ၶႃႈ။